ၼႆႉၼႃႇ ၼႆႉဢႃႈ။ ဢၢႆႈတူၼ်ႈ မေႃ ၵိၼ်ၵၢၼ်လၢႆဝၼ်းၼႆႉၵေႃႈ ၵေႃႈၵၢၼ်ၼၼ်ႉ တၼ်းသမ်ႉၺႃးပိူၼ်ႈလႃႇ လဵၼ်ႈႁဵတ်းလႃႇၼႆႉၵေႃႈ မေႃဝႃႈ။ ဢႃႇရူမ်ႇလီမႃး ၵေႃႈႁဵတ်းၵႂၢမ်း။ ၼႃႈၶႂ်ႈယူႇၼေႃႈ။ ဢဝ်လူး။ ၼႆႉ တူၺ်းႁိုဝ် တူၺ်းၼႆႉ။ ၵေႃႈ ၵေႃႈယူႇၼႆႉၵေႃႈ ႁိုဝ် ၵမ်းလဵဝ်ၵေႃႈ ႁဵတ်းၵၢၼ်ႁဵတ်းငၢၼ်း။ ဢႃႈ ၵေႃႈမေႃလႄႈ ၶွင်ၵေႃႈ ယၢမ်ႈပဵၼ်ၼၵ်ႉၶၢဝ်ႇ ၸိူင်ႉသူလႄႈမႃး။ ထၢႆႇဝီႇတီႇဢူဝ်ႇၼႆႉၶႃႈၼႃႈ၊ တေတဵမ် 1 ၼႃးထီးယဝ်ႉ။ ၶၢင်ႇမၢင်ႇၼႆႉ ၶၢင်ႇ ၶၢင်ႇၼႆႉ ၼမ်ႉယဵဝ်ႈ ၼၼ်ႉၼႃႇ။ ၵေႃႈတူၺ်းတီႈၵဝ်တီႈလဵဝ် ၵေႃႈမုၼ်းလူး။ ၵေႃႈမုၼ်းယူႇဢႃႈ ၵေႃႈလုၵ်ႉတၢင်းထႆးပုၼ်ႉမႃးၼႆႉ ၵေႃႈလုၵ်ႉတၢင်းၵၢင်ၵီႇလူဝ်ႇပုၼ်ႉၼႆႉ။ ၶၢႆဢၼ်ၼေႃႈၵွၼ်ႇ။ ပလပ်ႉၼႆႉ ယႃႇတူၵ်းၼမ်ႉပႆလႄႈလႄႈ။ မႃးသူပ်း။ ဢိူဝ်ႈ ၼမ်ႉယဵဝ်ႈမၼ်းလၼ်ႇ။ ဢိူဝ်ႈ မၼ်းတေလၼ်ႇၼႆႉ ၶႂ်ႈ ၵမ်းၼႂ်းဝီႇတီႇဢူဝ်ႇၼႆႉ ဝႃႈၼႆတႄႉ။ ဢူဝ်ႈ ၶႂ်ႈႁၢတ်ႇပဵၼ်ၼမ်ႉၵႃႈၼႆႉ ဢေႃႈဝႃႈ တေဢဝ်ပဵၼ်လၢႆၼႃႈတီႈလူင်ၼႆႉ ဢဝ်ၼႃႈတီႈၼႆႉၶႃႈ ၸၵ်း ဢိူဝ်ႈ ယိပ်းဢႃႈ ဢိူဝ်ႈ လီလီ မေႃႁဵတ်းဢိူဝ်ႈ ႁဵတ်းဢိူဝ်ႈ။ တူၵ်းၵႂႃႇၼႂ်းၼမ်ႉမႆႈပွမ် ဢဝ်တူၵ်းလူင်းၼႂ်းၼမ်ႉမႆႈပွမ်ၼႆလႄႈ မႃးဝႃႈ။ ဢဝ်တင်းၼႂ်းၼၼ်ႉလႄႈ မႃး ဢဝ်တင်းၼႂ်းၵႃႈၸွပ်ႇၼႃႇ ၵူႈၵေႃႉၼႃႇ ယၢင်ႇတူၵ်းမႃးသႂ်ႇ။ ဢူဝ်ႈ ၽတ်းဢၼ်ၼႆႉ ၶဝ်ၽူၵ်ႇလူတ်ႉဝႆႉ ႁႃ ၽယၢမ်းႁႃလူင်းၼႂ်းဝွင်ႇၼၼ်ႉ။ မႃႉဢွၼ်ႇႁဝ်းမႃး တေႁႂ်ႈမၼ်းမီးလႆႈၼႃႇ ၸၢတ်ႈတႆးၼေႃႈ လႄႈၶိုၼ်ႈမႃးၼႆႉ ဢဝ်မႃးၶိုၼ်းၼႆႉထႅင်ႈ ဢဝ်မႃႉဢွၼ်ႇမႃးၼႆႉၼႃႇ။ ဢဝ်ၶိုၼ်ႈမႃးၼႃႈလိပ်းၼႃႇ ႁူႉလႃႇ။ ၶိုၼ်ႈမႃးဝႆႉၼႃႈလိပ်းၼၼ်ႉတႄႉႁႃႉ။ ၶႂ်ႈမႃးၵႂႃႇထႅင်ႈလႃႇ ပေႃးၼၼ်ၵေႃႈ။